မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ထႆးသူင်ႇႁိူဝ်းမိၼ်တိုၵ်း F-16 သွင်လမ်း ပၼ်ႇလဵပ်ႈတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ထႆးသူင်ႇႁိူဝ်းမိၼ်တိုၵ်း F-16 သွင်လမ်း မိၼ်တူၺ်းတၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် တၢင်းပွတ်းတွၼ်ႈ ၸႄႈဝဵင်းၽူပ်ႉၽြႃႉ ၸႄႈတွၼ်ႈတၢၵ်ႇၼႆၶႃႈ ဢၼ်မီးႁိမ်းၸမ်ပိုၼ်ႉတီႈ ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းယၢင်း KNU ၼႆဢေႃႈ။ ဝၢႆးလင်သေ တင်းသွင်ၾၢႆႇၼၼ်ႉၶႃႈ ၶဝ်ၵေႃႈမီးလွင်ႈပိုတ်းတိုၵ်းၵၼ် ႁိမ်းႁွမ်းလႅၼ်လိၼ်ၶႃႈၼေႃႈ ၵေႃႈတေပဵၼ်တၢင်းပွတ်းတွၼ်ႈ တပ်ႉပၢင်သဝ်း ထီႇသႃႇလႄႇ ဢၼ်တေႃႇၼႃႈၵၼ်တင်း ဝၢၼ်ႈဝႃႉလႄႉတႂ်ႈ လႄႈ ဝႃႉလႄႉၼိူဝ် ဢိူင်ႇဝႃႉလႄႉ ၸႄႈဝဵင်းၽူပ်ႉၽြႃႉ ၸႄႈတွၼ်ႈတၢၵ်ႇၶႃႈ။ လွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ်ၵေႃႈလၢတ်ႈဝႃႈ ပိူဝ်ႈတႃႇႁႄႉၵင်ႈလွင်ႈပူၼ်ႉပႅၼ်ၶဝ်ႈမႃးတၢင်းၾၢႆႇမိူင်းထႆး ပေႃးယဝ်ႉၵေႃႈ ပိူဝ်ႈတႃႇလုမ်းလႃးတူၺ်းထိုင်ပၼ် လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ်ၸိူဝ်းၼၼ်ႉၼႆၶႃႈဢေႃႈ။ တွၼ်ႈတႃႇပၢင်တိုၵ်းဝူင်ႈၵၢင်သွင်ၾၢႆႇၼၼ်ႉၶႃႈ ယင်းတိုၵ်ႉပဵၼ် ယင်းတိုၵ်ႉမီးယူႇၶႃႈ။ ပေႃးယဝ်ႉၵေႃႈ မီးလွင်ႈၸႂ်ႉတိုဝ်း မၢၵ်ႇဢၼ်ယိုဝ်းဝႃႈ ယဝ်ႉၵေႃႈ ႁူမ်ႈပႃးထိုင်ဢဝ်တင်းႁိူဝ်းမိၼ်ပွႆႇမၢၵ်ႇဝႃႈသင်ဝႃႈၸိူဝ်းၼႆႉ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇ သူင်ႇႁိူဝ်းမိၼ်ႁေၵေႃႈ မႃးပွႆႇမၢၵ်ႇသႂ်ႇ တပ်ႉသိုၵ်းယၢင်းၶဝ် ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉ ပဵၼ်ဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်း ၾၢႆႇတၢင်းမိူင်းထႆးၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်း တၢင်းပွတ်းတွၼ်ႈလႅၼ်လိၼ် ၼင်ႇၶိုတ်းၶိုတ်းၸမ်ၸမ်ၶႃႈ။ ပေႃးယဝ်ႉၵေႃႈ မီးလွင်ႈႁၢင်ႈႁႅၼ်း ဝၢင်းၽႅၼ် သင်ၸိူဝ်ႉၼင်ႇဝႃႈ ပဵၼ်မႃးသေၸိူဝ်ႉသေလွင်ႈ မိူၼ်ၼင်ႇဝႃႈ ၵူၼ်းပၢႆႈၽေးၶဝ်ႈမႃးတၢင်းၾင်ႇမိူင်းထႆးႁႃႉ ႁူမ်ႈပႃးထိုင်လွင်ႈႁူမ်ႇလူမ်ႈၵူၼ်းမိူင်းၼႂ်းပိုၼ်ႉတီႈ လွင်ႈလုမ်းလႃးတူၺ်းထိုင်ပၼ် ၶူဝ်းၶွင်ႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်း တၢင်းပွတ်းတွၼ်ႈလႅၼ်လိၼ် တၢင်းၾၢႆႇၸႄႈဝဵင်းၽူပ်ႉၽြႃႉၼၼ်ႉဝႃႈ ႁႂ်ႈလႆႈထွမ်ႇၶၢဝ်ႇငၢဝ်းယူႇတႃႇသေႇၼေႃႈ။ ထွမ်ႇႁႂ်ႈႁူႉၵူၺ်းၼႃႇဝႃႈ ယႃႇပေတူၵ်းဢူၵ်းတူၵ်းၸႂ် ႁႅင်းၼႃႇဢႃးလၢၼ်ႉၶႃႈၼႃႇၼေႃႈ။ ထွမ်ႇလူၺ်ႈမီးသတိသေၵေႃႈ ႁၢင်ႈႁႅၼ်းတူဝ်တၼ်းယူႇတႃႇသေႇ သင်ဝႃႈသၢႆငၢႆငဝ်းလၢႆးမၼ်း တိူဝ်းႁၢဝ်ႈႁႅင်းမႃးဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈၵေႃႈဢွၼ်ၵၼ်မႆႈဢူၵ်းမႆႈၸႂ်ၶႃႈၼေႃႈ။ ၶႃႈလမ်းဝႃႈ သၢႆငၢႆငဝ်းလၢႆးပၢင်တိုၵ်းၼႆႉတႄႉၵေႃႈ လႅပ်ႈတေတိူဝ်းႁႅင်းမႃး ပေႃးယဝ်ႉၵေႃႈ ပၢင်တိုၵ်းၼႆႉ လႅပ်ႈတေယၢဝ်းႁိုင်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ၶတ်းၸႂ် တီႈတေၶႂ်ႈယိုတ်းဢဝ်ၶိုၼ်း တပ်ႉပၢင်သဝ်း တီႈဢၼ်ထုၵ်ႇၾၢႆႇသိုၵ်းယၢင်းၶဝ် ယိုတ်းၵႂႃႇလႆႈမိူဝ်ႈဢွၼ်ၼႃႈၼႆႉ ႁဵတ်းၸိူင်ႉၼႆၼႆႉ မီးလွင်ႈပိုတ်းတိုၵ်းတၢင်းၼိူဝ်လိၼ်ဝႃႈ တၢင်းၵၢင်ႁၢဝ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၼႆႉ ဢလူဝ်ႇ ပၢင်တိုၵ်းဝႃႈႁင်ဝႃႈ မိူဝ်ႈလႂ်တေယဝ်ႉၵေႃႈ ဢမ်ႇႁူႉၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ပၢၼ်လူင်ပွင်ၸိုင်ႈမႂ်ႇယဝ်ႉၼေႃႈ။ ၵူၺ်းၼႃႇဝႃႈ သၢႆငၢႆငဝ်းလၢႆးၵေႃႈ ႁမ်ႉတိုၵ်ႉပဵၼ်ၸိူင်ႉၼႆယူႇ ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉၼႂ်းပိုၼ်ႉတီႈပၢင်တိုၵ်းတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ၶႃႈယဝ်ႉၼေႃႈ။ ၵမ်းၵေႃႈလူဝ်ႇပၢႆႈ ၵမ်းၵေႃႈလူဝ်ႇပၢႆႈၼႆ မၢင်ၸိူဝ်းၵေႃႈ ဢမ်ႇၸၢင်ႈၽုၵ်ႇၶဝ်ႈၽုၵ်ႇၼမ်ႉ ဢမ်ႇၸၢင်ႈႁႃၵိၼ်လီလီ ၸိူင်ႉၼႆၶႃႈၼေႃႈ။ ၵေႃႈတိုၵ်ႉၶိုၵ်ႉလၢႆၸိူဝ်ႉလၢႆမဵဝ်းၼႆ ၵူၼ်းဝၢၼ်ႈၶဝ်တႄႉၵေႃႈ ထူပ်းတၢင်းယၢပ်ႇၽိုတ်ႇဝႆႉယူႇ ႁဵတ်းၼႆၼၼ်ႉၼႃႇ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ၸိူင်ႉၽွင်ႈၶႃႈ။ ပေႃးဝႃႈယူႇဝႆႉၼႂ်းပိုၼ်ႉတီႈဢၼ်ပိူၼ်ႈတိုၵ်းၵၼ်ၼႆ မၼ်းၶၢၼ်ၸႂ်တၢၼ်ႇႁိုဝ်ၼႆ လၢတ်ႈၼႄတူဝ်ထူပ်းလႆႈၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆသမ်ႉၼႆ ၵဵဝ်ႇၵပ်းလူၺ်ႈလွင်ႈသင်ႇၶၸဝ်ႈၼႆၶႃႈဢေႃႈ။ သင်ႇၶမႁႃႇၼႃႇယၵ မိူင်းႁူမ်ႈတုမ် ပိုၼ်ၽၢဝ်ႇတေဢဝ်တၢင်းၽိတ်း ၸဝ်ႈသင်ႇၶၸိူဝ်းဢၼ်ၵဵဝ်ႇၶွင်ႈတင်း မႃႇတုၵႃႇမ ၼၢင်းယိင်းၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းသင်ႇၶမႁႃႇၼႃႇယၵ လႆႈဢွၵ်ႇလိၵ်ႈၶေႃႈသင်ႇ ဢၼ်မီးႁူဝ်ၶေႃႈႁူၵ်းၶေႃႈ ၼႂ်းၼၼ်ႉပႃးဝႆႉ လွင်ႈႁဵတ်းႁႂ်ႈၵျွင်းမုၼ်ၸဝ်ႈမူတ်းသႂ်၊ လွင်ႈႁဵတ်းႁႂ်ႈၸေႇတီႇၵွင်းမူး လီလူလီယဵမ်ႈ မီးၾၢင်ႁၢင်ႈ ႁၢင်ႈလီႁၢင်ႈငၢမ်း၊ လွင်ႈႁႄႉႁၢမ်ႈၸဝ်ႈသင်ႇၶၶဝ် ႁေႃႈလူတ်ႉၶိူင်ႈလႄႈ ႁေႃႈလူတ်ႉၵႃးႁင်းၵူၺ်း၊ ပေႃးယဝ်ႉၵေႃႈ လွင်ႈႁႄႉႁၢမ်ႈၸဝ်ႈသင်ႇၶၶဝ် ယႃႇႁႂ်ႈၵွင်ႉၵၢႆႇၵၼ်တင်းၼၢင်းယိင်း ၼႆၸိူဝ်းၼႆႉ။ ၸဝ်ႈသြႃႇလူင်ပႃးၼိုင်ႈ ပွင်ႇၵႂၢမ်းဝႆႉဝႃႈ တီႈၵျွင်းမုၼ်ၸဝ်ႈၼႆႉ ၵႆႉမီးၵူၼ်းႁိူၼ်းမႃးလိုဝ်ႈမႃးသဝ်းလၢႆ၊ ၵႆႉမီးလွင်ႈမုၼ်ၸဝ်ႈတင်းၼၢင်းယိင်း ႁၵ်ႉယိူၵ်ႈၵၼ်ၸိူဝ်းၼႆႉ တႃႇယႃႇႁႂ်ႈသႃႇသၼႃႇ မူၼ်ႈသဝ်းၼၼ်ႉ ၸုမ်းသင်ႇၶမႁႃႇၼႃႇယၵ ၸင်ႇလႆႈဢွၵ်ႇလိၵ်ႈႁၢမ်ႈဝႆႉ ဝႃႈၼႆဢေႃႈ။ သင်ဝႃႈ ၸဝ်ႈသင်ႇၶတူၼ်လႂ် ဢမ်ႇဝႃႈပူၼ်ႉပႅၼ်ၶေႃႈႁၢမ်ႈၼႆႉ ပေႃးဝႃႈၼႆၸိုင် တေလႆႈထၢၵ်ႈပဵၼ်ၵူၼ်းႁိူၼ်းသေ တေဢဝ်လိူင်ႈဢဝ်တၢင်းၽိတ်း ၵၢၼ်ႁဵတ်းႁႂ်ႈသႃႇသၼႃႇမူၼ်ႈသဝ်းၵႂႃႇယူႇယဝ်ႉ။ တီႈၼႂ်းပိုၼ်ႉတီႈတႄႉ မုၼ်ၸဝ်ႈမၢင်ပႃး လဵင်ႉၼႃႈႁိူၼ်းဝႆႉတီႈၵျွင်း ၵၢင်ၼႂ်ပဵၼ်မုၼ်ၸဝ်ႈ ၵၢင်ၶမ်ႈပဵၼ်ၵူၼ်းႁိူၼ်း ၸိူင်ႉၼႆၵေႃႈမီး။ ၼၢင်းယိင်းမၢင်ၵေႃႉၵေႃႈ ယွၼ်ႉမုၼ်ၸဝ်ႈမီးငိုၼ်းၼမ်လႄႈ ဢမ်ႇၵူဝ်ငရၢႆးသေၵေႃႈ ႁၵ်ႉၵျိူၵ်ႈၵၼ်ၵေႃႈမီးၼႆ ၵူၼ်းမိူင်းၶဝ်တႄႉၵေႃႈ လၢတ်ႈၼင်ႇၼႆ။ မိူဝ်ႈပူၼ်ႉမႃးၼၼ်ႉၵေႃႈ မီးငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ဢမ်ႇလီတူၺ်း ၽႄႈဝႆႉၼိူဝ်ဢွၼ်ႊလၢႆႊ ၸဝ်ႈသင်ႇၶလႄႈ မႄႈၶၢဝ်သီႇပႃးၶႃႈၼေႃႈ တီႈၵျွင်းတီႈၼိုင်ႈ ၼႂ်းၸႄႈတွၼ်ႈပတဵင်ႇၼၼ်ႉၵေႃႈ လႆႈၺႃးဢဝ်ထၢၵ်ႈသေၵေႃႈ ယၢမ်းလဵဝ်ၼႆႉတႄႉ ၽူႈမီးပုၼ်ႈၽွၼ်းၶဝ် တိုၵ်ႉၵုမ်းၶင်တူဝ်ဝႆႉယူႇၼႆဢေႃႈ။ ၸွမ်းၼင်ႇၶေႃႈမုၼ်း လုၵ်ႉတီႈႁွင်ႈၵၢၼ်သႃႇသၼႃႇဝႃႈတႄႉ တႄႇဢဝ်ပီ 2021 တေႃႇထိုင်ပီ 2025 ၼႆႉ မီးၸဝ်ႈသင်ႇၶ ဢၼ်ပူၼ်ႉပႅၼ်သိၼ် ၼင်ႈၵိၼ်လဝ်ႈ ၵႂႃႇ KTV ယူႇၸွမ်းၼၢင်းယိင်း ၸိူဝ်းၼႆႉ ထုၵ်ႇဢဝ်လိူင်ႈသေၵေႃႈ ထၢၵ်ႈဢွၵ်ႇသႃႇသၼႃႇၼႆႉ မီးၸမ် 70 ပႃးယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆဢေႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပိုၼ်ႉတီႈၼႂ်းဝၢၼ်ႈၼႂ်းဝဵင်း ပီႈၼွင်ႉႁဝ်းၶႃႈ ၸွင်ႇမီးၶႃႈႁႃႉ ၸိူင်ႉၼႆၼႆၶႃႈၼေႃႈ။ လင်လင်မႃးၼႆ ႁဝ်းၶႃႈလႆႈငိၼ်းၶၢဝ်ႇၸိူင်ႉၼႆဢွၵ်ႇမႃးၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉၶႃႈၼေႃႈ ပီႈၼွင်ႉၶႃႈ။ ပဵၼ်ဢၼ်တီႈ ဢမ်ႇၶႂ်ႈယုမ်ႇၼေႃႈ ၵူၺ်းၵႃႈဝႃႈ မၼ်းႁဵတ်းသင်ႁႂ်ႈပဵၼ်မႃးၸိူင်ႉၼႆၼႆ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်။ မိူၼ်ၼင်ႇ မိူဝ်ႈပူၼ်ႉမႃးၸိူင်ႉၼႆၶႃႈၼႃႇ မၼ်းတေမီးၶၢဝ်ႇငၢဝ်းတီႈဝႃႈ မုၼ်ၸဝ်ႈမုၼ်ၸၢင်း မီးလွင်ႈၵဵဝ်ႇၶွင်ႈၸွမ်းၼၢင်းယိင်းဝႃႈ မီးလွင်ႈၵဵဝ်ႇၶွင်ႈၸွမ်းယႃႈမဝ်းၵမ်ဝႃႈ မီးလွင်ႈၵဵဝ်ႇၶွင်ႈၸွမ်းၼမ်ႉမဝ်းဝႃႈ သင်ဝႃႈၸိူင်ႉၼႆ ဢၼ်သိုဝ်ႇၶၢဝ်ႇထႆးၶဝ်ၸင်ႇႁဝ်းဢွၵ်ႇၼႆ ဢၼ်ၶႃႈဢမ်ႇလႆႈဢဝ်မႃးဢၢၼ်ႇလႄႈၸိူင်ႉၼႆၵေႃႈ မီးပဵၼ်လၢႆႁူဝ်လူးၵွၼ်ႇႁဵတ်းၼႆၶႃႈၼႃႇ။ ဢၼ်ၵဵဝ်ႇၵပ်းပႃးလွင်ႈၼႆႉၶႃႈ ၵေႃႈလႆႈႁၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်တင်းၼမ်တင်းလၢႆ ပေႃးယဝ်ႉၵေႃႈမီးၵႂၢမ်းထၢမ်ၼၼ်ႉၶႃႈၼႃႇၼေႃႈဝႃႈ ႁဵတ်းသင်လႄႈမၼ်းပဵၼ်ၸိူင်ႉၼႆၼႆ ယွၼ်ႉဝႃႈ တီႈဝတ်ႉတီႈၵျွင်းၼႆႉ မၼ်းပဵၼ်တီႈၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈလူၵႂႃႇဝႆႈၼေႃႈ။ ပေႃးယဝ်ႉ မၢင်ၸိူဝ်းၼႆႉ မိူဝ်ႈၽွင်းတီႈဢၼ်ပိူၼ်ႈၸႂ်ဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်းႁႃႉ မီးလွင်ႈတူၵ်းဢူၵ်းတူၵ်းၸႂ်ဝႆႉယူႇႁႃႉၼႆ ပိူၼ်ႈၵႂႃႇတိုဝ်းၵမ်ဝႃႈ ၵႂႃႇၼင်ႈသမႃႇထိဝႃႈ ပိူဝ်ႈတႃႇႁႂ်ႈလႆႈတြႃး ပိူဝ်ႈတႃႇႁႂ်ႈလႆႈၶေႃႈၵႂၢမ်းသွၼ် ပိူဝ်ႈတႃႇႁႂ်ႈလႆႈသတိမႃးဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပေႃးလႆႈငိၼ်းၶၢဝ်ႇၸိူင်ႉၼႆဢွၵ်ႇမႃးၼႆ မၼ်းၵေႃႈ တိုၵ်ႉၶိုၵ်ႉတေႃႇ တၵႃႇသထႃးယူႇ ဢမ်ႇဢေႇၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပဵၼ်ၸႂ်ဢမ်ႇလီၵႂႃႇႁဵတ်းၼႆၼႃႇ။ မိူဝ်ႈလဵဝ်ၼႆႉ မၢင်ပိုၼ်ႉတီႈၼႆႉ ပေႃးႁဝ်းမႃးတူၺ်းတီႈၼႂ်းၶၢဝ်ႇၵေႃႈလႄႈသင် တူၺ်းတီႈၼႂ်းၶွမ်းမႅၼ်ႉ တၢင်းႁၼ်ထိုင်ၵူၼ်းဝၢၼ်ႈၵူၼ်းမိူင်းၵေႃႈလႄႈသင်ၼႆ လွင်ႈသင်ႇၶဝႃႈ ယဝ်ႉၵေႃႈ လွင်ႈမႄႈၶၢဝ်ဝႃႈ သင်ဝႃႈၸိူင်ႉၼႆၼႆ မၼ်းၵေႃႈ ၸိုဝ်ႈသဵင်ဢမ်ႇပေႃးၶႂ်ႈလီၶႃႈၼႆ။ ၶၢဝ်ႇငၢဝ်းၼႆႉ မၼ်းၵေႃႈဢွၵ်ႇမႃးၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈၵႂႃႇၶၢမ်ႇသၢင်ႇၶၢမ်ႇၸၢင်ႈၼႆ ပိူၼ်ႈၵေႃႈတေဢွၼ်ၵၼ်ႁူမ်ၸူမ်းၼပ်ႉယမ်ၶႃႈၼေႃႈ။ မိူၼ်ၼင်ႇမႄႈၶၢဝ် မႄႈသိၼ်ဝႃႈ သင်ဝႃႈၸိူင်ႉၼႆၵေႃႈ မိူၼ်ၵၼ် မိူဝ်ႈၵွၼ်ႇၼႆႉ ပိူၼ်ႈဢၢမ်းၼႃႇ။ ၵူၺ်းၵႃႈဝႃႈ လင်လင်မႃးၼႆႉ မၼ်းမီးၶၢဝ်ႇဢွၵ်ႇမႃး မိူၼ်ၸိူင်ႉဝႃႈ မႄႈၶၢဝ်မုၼ်ၸဝ်ႈၵဝ်ႇၵၼ်ဝႃႈ သင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈမီးၼမ်မႃး ႁဵတ်းၼႆႁေလႄႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင် ယဝ်ႉၵေႃႈဢွၼ်ၵၼ်မီးၵႂၢမ်းထၢမ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ပွင်ႇဝႃႈ တူင်ႇဝူင်း ၸိုဝ်ႈသဵင်ၼႂ်းတူင်ႇဝူင်းၼႆႉၵေႃႈ မၼ်းၵေႃႈဢမ်ႇပေႃးၶႂ်ႈလီ တွၼ်ႈတႃႇမၢင်တီႈမၢင်တွၼ်ႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ပီႈၼွင်ႉႁဝ်းၶႃႈ ပဵၼ်သမ်ႉဝႃႈ တေမီးၶၢဝ်ႇငၢဝ်းၸိူင်ႉႁိုဝ်ဢွၵ်ႇမႃးၵေႃႈယဝ်ႉၼႆ ႁႂ်ႈႁဝ်းၶႃႈဢွၼ်ၵၼ်ဝူၼ်ႉတူၺ်း ႁဵဝ်ႇၵေႃႈ ၸင်ႇၵွႆႈတႅပ်းတတ်းၶႃႈ။ မၼ်းမိူၼ်ၵၼ်ၵူႈၵေႃႉၼႆၶႃႈၼေႃႈ။ သင်ႇၶၸဝ်ႈၵေႃႈ ဢမ်ႇၸႂ်ႈလႄႈဝႃႈ တေႁဵတ်းဢမ်ႇလီဢမ်ႇလၵ်း ၵူႈၸဝ်ႈၵူႈတူၼ်ၶႃႈၼေႃႈ။ မႄႈၶၢဝ်မႄႈသိၼ်ၵေႃႈ မိူၼ်ၵၼ်ယဝ်ႉၼႆၶႃႈ။ ဢမ်ႇဝႃႈတေပဵၼ်ၼႂ်းတူင်ႇဝူင်းဢၼ်လႂ်ၵေႃႈယဝ်ႉၼႆ မၼ်းၵေႃႈမီးတင်းၵူၼ်းလီလႄႈၵူၼ်းဢမ်ႇလီၼႆၼၼ်ႉယဝ်ႉၶႃႈၼေႃႈ။ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။